သႄႉၼႄး ပေႃးၼႆၸိုင် ၸိုဝ်ႈၵေႃႈ ဝႃႈဢမ်ႇၸိုဝ်ႈၼႆဢေႃႈ။ ၵူၼ်းႁဝ်းၼႆႉၼႃႇ တေႃးသဢွၵ်ႇမႃး မႃႇၼၶဝ်ႈမႃးၼႃႇၼေႃႈ။ ႁၼ်ဝႃႈ ၼႆႉႁဵတ်းမႅၼ်ႈၼေႃႈ ၵေႃႈဢမ်ႇလႆႈႁဵတ်းမႅၼ်ႈၼေႃႈ ၵေႃႈဢမ်ႇလႆႈဝႃႈလူး မီးၵႃႈလႂ် ၼႆ မၼ်းတေထဵင်မႃးၸိူင်ႉၼႆ တေပဵၼ်မႃးၸိူင်ႉၼႆ။ ၼႆၸင်ႇဝႃႈ ၼႄးလႄႈတင်းမေးၵၼ်ၼႆႉ မၼ်းၵေႃႈတေဢမ်ႇမိူၼ်ၵၼ်။ ပေႃးႁဝ်းမေးၵၼ် ပေႃးၼႆတႄႉ တေဝႆႉၸႂ်မဵတ်ႉတႃႇၵရုၼႃႇ ၼမ်းၼႃႈႁေ မူၼ်ႉမႄးလၢတ်ႈၼႄ ၸီႉၼႄ ဢပျတ်ႈတၢင်းၽိတ်း။ ပေႃးပိူၼ်ႈၸီႉၼႄ ဢပျတ်ႈတၢင်းၽိတ်းႁဝ်းၸိူင်ႉၼၼ် ပေႃးၼႆ ဢၼ်ႁဝ်းၵေႃႉပဵၼ်ၸဝ်ႈၵူၼ်းၽိတ်းမၼ်းၵေႃႈ ၼႂ်းၸႂ်တေလႆႈဝႆႉ မိူၼ်ၸိူင်ႉၼင်ႇပိူၼ်ႈၸီႉၼႄ မေႃႈဢုမ်ၶမ်းႁဝ်းဢႃႈ။ ၽြႃးပဵၼ်ၸဝ်ႈဝႃႈၼႃႇ ပေႃးပိူၼ်ႈၸီႉၼႄ ဢပျတ်ႈတၢင်းၽိတ်းႁဝ်း မိူၼ်ၸိူင်ႉၶီႈတႃႁဝ်းၶေႃႇ ႁဝ်းဢမ်ႇႁၼ်ၼႆတႃႉၵေႃႈ ဢၢႆႈၶီႈတႃမႂ်းၶေႃႇၼႃႇၼႆ သဵတ်ႈပႅတ်ႈလႄႈ။ ပေႃးပိူၼ်ႈဝႃႈၼႆ ႁဝ်းပေႃးၼႆ ႁဝ်းယႃႇပေၽိတ်းၸႂ်ၼႆဝႃႈၼေႃႈ။ ႁဝ်းလူဝ်ႇတၢင်ႇၵုင်ႇၵျေးၸူး မိူၼ်ၸိူင်ႉၼၼ်။ ၼႆၵေႃႈ ပိူၼ်ႈၸီႉၼႄ ဢပျတ်ႈႁဝ်း ဢၼ်ႁဝ်းဢမ်ႇႁူႉ ဢၼ်ႁဝ်းဢမ်ႇႁၼ်ၼၼ်ႉ ပိူၼ်ႈႁူႉ ပိူၼ်ႈႁၼ်မႅၼ်ႈ ပိူၼ်ႈယိၼ်းမႅၼ်ႈ ပိူၼ်ႈထၢင်ႇထိူမ် ၼႂ်းဢူၵ်းၼႂ်းၸႂ်လႄႈ ပိူၼ်ႈမႃးမူၼ်ႉမႄးႁဝ်း ပေႃးၼႆ လူဝ်ႇယွမ်းႁပ်ႉႁေ ႁႂ်ႈမူၼ်ႉမႄးၶိုၼ်း ၼႆဝႃႈ။